ဢေႃႈၶႃႈ မႂ်ႇသုင်ၶႃႈ မႃးတေႃႇၵၼ်ထႅင်ႈၶလိပ်ႉ 10 ၶႃႈၼေႃႈ။ ဢၼ်ၼႆႉပဵၼ်ၶျွင်ႈ သျၢၼ်းၵဵမ်းမိူဝ်ႇၶႃႈၼႃႇ။ လႄႈၵေႃႈ ၼႆႉပဵၼ်ၵဵမ်းဢႄးလႅၼ်ႇရိင်း မႃးယူႇၵၼ်ၼႂ်းၵဵမ်းဢႄးလႅၼ်ႇရိင်း မၢႆ 10 ယဝ်ႉဢႃႈ။ ႁဝ်းလဵၼ်ႈမႃးၵဝ်ႈတွၼ်ႈၼေႃႈ ၼႆႉၼႃႇ ၼႆႉပဵၼ်တွၼ်ႈ 10။ တွၼ်ႈၸူဝ်ႈမူင်းၽွင်ႈ 50 ၼႃးထီးၽွင်ႈ 40 ၼႃးထီးၽွင်ႈ။ လႆႈ 9 ၸူဝ်ႈမူင်း ဢဝ်လႆႈ ၵမ်းပႆႇလႆႈၵၢင်လႆႈၼႃႇ။ ပွတ်းလင်တူဝ်လဵဝ်ၵေႃႈ ပႆႇလႆႈၶႃႈၼႃႇ။ ယၢဝ်းယၢဝ်းဢႃႈ ၵဵမ်းၼႆႉလႄႈ 40 80 90 ၸူဝ်ႈမူင်းပုၼ်ႉၼႃႇ။ တူဝ်ၸိူင်ႉၼၼ်ၼႆႉ လွၵ်ႇၶွၼ်ႉထုပ်ႉဢဝ် ဢဝ်လၢပ်ႇၽၼ်းဢဝ် ဢမ်ႇၶႂ်ႈၶဝ်ႈ ဢဝ်ၼႆႉၶဝ်ႈဢဝ်ဝႃႈ လွင်ႈၸၢမ်းဝႆႉၵွၼ်ႇ။ ဢဝ်ၼၼ်ႉၼႃႇလႄႈ။ မၼ်းၸင်ႇတူဝ်ပဵၼ်ႁိၼ်ၼႃႇၼႃႇ ၽၼ်းဢဝ် လၢဝ်ႁဝ်းလႆႈလဵင်ႉ ပၵ်းပၵ်းပၵ်းၼႃႇ မၼ်းၶႂ်ႈၶဝ်ႈ။ ပိၼ်ႇၵႂႃႇပိၼ်ႇမႃး ၸႂ်ၵမ်ၵၼ်ၼမ် ၵမ်လႆႈတူၼ်ၼၵ်း။ ဢမ်ႇလႆႈသႂ်ႇ လုတ်ႇလိူတ်ႈဝႆႉ ဝႃႈလႄႈ ဢမ်ႇလုတ်ႇလိူတ်ႈဝႆႉ။ ဢူဝ်ႈ ၼႆႉတၼ်းလုၵ်ႉလႄႈမႃးၶႃႈပီႈ။ ယၢမ်းလုတ်ႇလိူတ်ႈၶိုၼ်းၼႆႉ ဢိတ်းလူး ၼႆႉၵေႃႈလုတ်ႇလႆႈၼႃႇ ငွႆးငွႆးဢဝ် တိုၵ်ႉၵဵပ်းမၢၵ်ႇႁိၼ်သႂ်ႇပႅတ်ႈၼေႃႈ။ လပ်းလီၶႃႈ လပ်းၽၼ်လီၶႃႈယဝ်ႉ။ ၵွၵ်းၵႅၵ်ႉ ၵွၵ်းၵႅၵ်ႉ ဢီႈသင်မူတ်းယုင်ႈလႄႈဝႃႈ ယူႇၽၢႆႇၼႃႈၼေႃႈ။ တၢႆငႄႈၵႄႈ။ ၸႅတ်ႈၼႃႈ မၼ်းပဵၼ်ၸႅတ်ႈၵူၼ်းလႄႈၼႆႉ လႅတ်းလႄႈ။ ႁိၼ်ရႄႈသီၶၢဝ် ႁႃယၢပ်ႇၵႄႈၼႃႇ။ ဝႆႉလႄႈ ပဵၼ်ၵျေႃႇဝၢင်းသလၢႆး လႄႈ ဢၼ်မၼ်းယိပ်းမႆႉ ဢၼ်ၶုတ်းႁိၼ်ၼၼ်ႉၼႃႇ။ ၼႆႉလူး လူဝ်ႇၶႅင်ႇႁႂ်ႈပဵၼ် 22။ ဢဝ်ဝႆႉၽိူမ်ႉ ၽလင်းၾႆးႁဝ်းဢႃႈၼႃႇ။ ပဵၼ်မိူၼ်ယိူင်ႈႁွႆဝႆႉ မိူၼ်ႁွႆဝႆႉၼေႃႈ။ ပေႃးႁၢင်ႈလၢပ်ႇသႂ်ႇၾႆးႁဝ်း ပေႃးႁၢင်ႈၾႆးသႂ်ႇလၢပ်ႇႁဝ်း လႆႈႁႅင်းၶိုၼ်ႈၼႃႇ။ ႁၢင်ႈလၢပ်ႇသႂ်ႇၾႆး ဝၢင်းဝႃႈ လၢတ်ႈၽိတ်းလၢတ်ႈၽူၼ်ၼႃႇ မူတ်းၼေႃႈ။ ဢူဝ်းႁူဝ်း ၼမ်ယဝ်ႉလႃႇဝႃႈ။ ဢဝ်မႃးၵမ်းတူဝ် ၵမ်းတူဝ် မႃးလႄႈ မီးၼႆႉႁႃႉ။ တိတ်းၵွႆဢႃႉ။ ပေႉၶႂ်ႈဝိၼ်ႁႅင်းၸႂ်။ ႁၼ်လုတ်ႇမႃး သုမ်းၵႂႃႇထႅင်ႈ။ လုတ်ႇလိူတ်ႈ ၼႆႉ မီးတီႈထိုင်တူဝ်ဝၼ်း လုတ်ႇထႅင်ႈတူဝ်။ တၢင်းယႅၵ်ႈၵႂႃႇၼႆႉ ပဵၼ်ၼမ်လႃႇၼႃႇ။ ၵႂႃႇလင်တၢင်းဢႃႈ ငူင်းငူင်းငၢင်ႈမူတ်းဢေႃႈ။ ဢူဝ်းႁူဝ်း တၢင်းၼႆႉ လႆႈမႃးႁူင်ပွတ်းၼိုင်ႈလဵဝ် ၵႂႃႇတူၺ်းတၢင်းၼႆႉၵွၼ်ႇ။ ၽၢႆႇၼုမ်ႇၽူႈ ဢူၺ်း ယဝ်ႉ ယူႇၵျၢမ်ႇလိုမ်းၵဵပ်းႁိၼ်သီၶၢဝ် သမ်ၶၼ်ၵႂႃႇၼႃႇ။ ဢပ်ႉၵရဵတ်ႉလၢပ်ႇမႃးလၢၼ်ႉၼိူဝ်ႉၶဝ်ၼႃႇ ၼၼ်ႉ ႁိၼ်သီၶၢဝ်ၼၼ်ႉ။ ဢပ်ႉၵရဵတ်ႉဢႃႇဝုတ်ႉၼႂ်းတမ်းၼၢၼ်းၼႆႉ ဢႃႇဝုတ်ႉ ပၢတ်ႇလိူတ်ႈၼႆႉၵေႃႈ လူဝ်ႇဢဝ်ႁိၼ်သီၶၢဝ် ဢပ်ႉၵရဵတ်ႉၼႆႉ။ ဢမ်ႇၸႂ်ႈလႃႈ ဢမ်ႇၸႂ်ႈလႃႈ ဢမ်ႇမီးၽိတ်း 23။ ယဝ်ႉ ငၢႆႈလႄႈ လႆႈလၢပ်ႇၶီႈၵူင်းမႃးလူး။ မူတ်းယဝ်ႉယူႇၼႃႇ။ ဢွၵ်ႇ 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 မီးသင်ဢႃႈ။ ၶၢမ်ႈၵႂႃႇၽၢႆႇပုၼ်ႉလႆႈဢဝ်ဝႃႈ။ လႆႈၵူၺ်းၼႃႇ။ ၺႃးမိင်ႇၼႆႉ ဝၢင်းလႂ်ၵေႃႈ ၺႃးမိင်ႇ။ လႆႈယိုဝ်းပိုၼ်တၢင်ႇၵႆၵွၼ်ႇ။ ၸွင်ႇသီသၢႆၾႃႉ။ ဢူၺ်း တူၵ်းၸႂ်မူတ်း ၺႃးၽႃႉၽႃႇ ႁဵတ်းတၢင်းလီၼႃႇလႃႈလူး။ တၵ်းတၢမ်းၵေႃႈႁႅင်းလႃႈ တၵ်းႁႅင်းလႆႈဢီႈၼႆႉ။ ၸၢတ်ႈၸၢၼ်ႇတၢႆလႃႈ ႁူဝ်ၼၼ်ႉ ႁဝ်းယၢပ်ႇလူင်းမႃးတၢႆယဝ်ႉၼႃႇ။ လဵပ်ႈလွႆး။ မီးၶွင်ၸိၵ်းၵူင်းၼႆႉ ငၢႆႈၼႃႇႁေး။ ႁၼ်ၼႃႈဢမ်ႇလူဝ်ႇႁႅင်း ၼဵၵ်းဢႃႇသွင်သႂ်ႇ ၼဵၵ်းဢႅလ်သွင်သႂ်ႇၼၢင်းၵေႃႈ လဵပ်ႈလွႆးမူတ်း။ မႃးပွင်ႇတၢင်းၼႆႉၼႆႉ တၢင်းပွၵ်ႈၵႃႉၼႆႉ။ ၵႂႃႇပွတ်းၼႆႉဝႃႈ။ ၽႆးၵႆႉမွတ်ႇသီလိူင် ယင်းမႃးလမ်းၵႃႈလႃႇ ပီႈၼူ။ ဢေႃႈ ၵိၼ်ၽိတ်းၶူတ်ႇၼႆႉ ၸုမ်းလိူတ်ႈလၢႆယင်းၶူတ်ႇၼႆႉ။ လူၸပ်းလူၵ်ႈဢၼ်ၼၼ်ႉၼႃႇ လူၵ်ႈၽိူင်းၶၢင်ႉ။ ၵူၼ်းၼႆႉၼႆႉဝႃႈ မူႇဝၢၼ်ႈဢူမ်လူၵ်ႈဝႃႈ ၸိုဝ်ႈမူႇဝၢၼ်ႈၵေႃႈ မူႇဝၢၼ်ႈဢၼ်ၼၼ်ႉ ႁဝ်းလႆႈၶဝ်ႈၼႃႇ။ ဢဝ်မႃးႁွင်ႉမႃးႁၢင်ႈယင်။ သမ်ႇမွၼ်ႇသပီႇရိတ်ႉ မႃးၸွႆႈလႆႈၼႃႇ ၽႂ်ၶႂ်ႈသမ်ႇမွၼ်ႇၵေႃႈ။ သပီႇရိတ်ႉ ဝိၺ်ႇၺၢၼ်ႇၵူၼ်းတၢႆ ပဵၼ်လွင်ႈႁူၽွင်ႈ ပီႈၸဵပ်းၼႃႇ ႁူဝ်ၶႆႈၼႃႇယဝ်ႉ။ လႆႈလူတ်ႉတႃႇၽိူင်းမႃးႁၼ်ႉ။ မီးတိၼ်ၼင်လိူဝ်ႁိူဝ်ႈတၢင်းၼႆႉ တိၼ် ၵေႃႈၶႂ်ႈလိူဝ်ႁိူဝ်ႈဢေႇၵေႃႈ။ ဢၼ်ႁဝ်းၶၢမ်ႈၶူဝ်မႃးၼၼ်ႉမိူဝ်ႈ ၵႂႃႇတၢင်းတႂ်ႈၼႃႇ တၢင်းတႂ်ႈၵေႃႈ ႁဝ်းႁႃမူတ်းယဝ်ႉ ယၢင်ႇၼႆႉ ႁေႃၶွႆးၼၼ်ႉၵေႃႈ ႁဝ်းၵႂႃႇဢဝ်မူတ်းယဝ်ႉ။ မိူဝ်ႈၵႆႈ ၵိပ်းပူၼ်ႉ ၵိပ်းပႅတ်ႇ ၵိပ်းၵဝ်ႈၼႆႉၶႃႈ။ တေမီးမူတ်းထႅင်ႈ မူတ်းၼႆႉယူႇၼႃႇ။ မူတ်းမႃးလိၵႃး။ ၼႆႉၵေႃႈ မူတ်း တၼ်းလႆႈၶဝ်ႈႁႂ်ႈၵမ်း။ ဢၢႆႈၽိူင်းၶၢင်ႈၼႃႇ။ ၼႆႉၵေႃႈ ၽိူင်းၶၢင်ႈၼႆႉ ဝႃႈႁဝ်းၸပ်းလႆႈ ၸပ်းၵႂႃႇၸပ်းမႃး တူဝ်ႁဝ်းတႅၵ်ႇပၢင်ႇၼႃႇ ဝၢင်းတဵမ်။ မီးတီႈၼႃႈဝႃႈ ယၢင်ႇၼၼ်ႉ မီးယူႇယဝ်ႉဝႃႈ။ မီး တွင်းၽိတ်းယဝ်ႉ မီးလိၼ်မႃးၵၼ်ၵေႃႈယဝ်ႉ။ တၢင်းၼႆႉၵေႃႈ တၢင်းႁဝ်းမႃးမိူဝ်ႈလႂ် တၢင်းႁဝ်းၵႂႃႇတၢင်းထဵင်ၼၼ်ႉၼႃႇ။ ပွၵ်ႈၵႃႈယူႇၼၼ်ႉ လိၼ်မီးၾႆးၼၼ်ႉ သႂ်ႇၾႆးဢွမ်ႇၵၢင်ၽူၼ်ၼၼ်ႉၼၼ်ႉ။ ပွၵ်ႈၵႃႈ တၢင်ႇပိုၼ်တၢင်ႇဢဝ်မူတ်းလႃႈ။ တၢင်ႇထႅင်ႈၵေႃႈဢမ်ႇလႆႈ မီးလုမ်ႇ ၶူၼ်ၼူၵ်ႉၼႆႉၼမ်လိူဝ်။ ပိုၼ်ႁႃမႆႉဝႆႉ။ ၼမ်တဵမ် ၼမ်တဵမ်ၶွင်ဢိတ်း။ ၵႆႉၺႃးၽိတ်းၼႃႇ ဢဝ်ၼႆႉမႃးဝႆႉႁႄႉ ဝႆႉယႃၽိတ်း။ ဢူဝ်ႇၶေႇ ၽွမ်ႉ။ မီးမၢၵ်ႇပိုၼ်ၵၢင်ဢႃႈ ၼႆႉၵေႃႈ ထၼူၼႆႉၵေႃႈ။ ၸဵပ်း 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 ၸဵပ်း။ သူင်ႇၸႃႇပီႇမႃးၺႃးၵၼ်ၼႃႇ ၶႃႈၼႃႇ။ ပီႈႁဝ်းၵေႃႈ ဢမ်ႇပႆႇလႆႈႁႅင်းၶႃႈမိူၼ်ၵဝ်ႇ။ လႆႈႁွၵ်ႇသူႈၽိထၵ်းမႃး။ ၽူႈၽိထၵ်းၽိုၵ်းသႃ။ ၼၼ်ႉလႄႈ ၺႃးလႄႈ ဢၼ်ၼႆႉ မွၵ်ႇမႆႉၽိတ်း ၸင်ႇဝႃႈလႄႈ။ တူဝ်လဵၵ်ႉတၢင်းတူဝ်။ ၼႂ်းဝၢၼ်ႇယိူဝ်ႈ ဢၼ်မီးမွၵ်ႇမႆႉသၢမ်မွၵ်ႇ ၼႂ်းၼၼ်ႉ မီးၶွင်ဢၼ်ၼၼ်ႉ မိူဝ်ႈၶလိပ်ႉပူၼ်ႉဢၼ်ၼၼ်ႉၼေႃႈ ၶလိပ်ႉၵဝ်ႇ ယဝ်ႉႁဝ်းမႃးၵဵပ်းဢၼ်ၼၼ်ႉ မီးၶွင်ဢၼ်ၼၼ်ႉ ၵေႃႈၵႂႃႇမႃးလႄႈၵဵပ်း။ ၸႂ်ႈတႄႉဝႃႈ ဢၼ်ၼၼ်ႉၼေႃႈ။ ဢဝ် ဢေႃႈ မၼ်းၸႂ်ႈၽိူမ်ႉဢႃႈ ပဵၼ်ၼႃႇ ဢၼ်ႁႄႉငႆႈၼႆႉ ဢၼ်ႁႄႉၾႆးယႃႇ ၺႃးၾႆးႁႅင်းငႆႈၼႃႇ။ ႁဝ်းယူႇဝႃႈ ဢဝ်သႂ်ႇဢဝ် ႁဝ်းလႆႈလႆႈၽၼ်းၾႆးႁႅင်းႁႅင်းၼႃႇ ၸွင်ႇဢဝ်ဝႆႉၵၼ်ၾႆး။ ဢၼ်ၽိတ်းဢၼ်ၽူၼ်ၼေႃႈ ယူႇႁိုင်ယင်းဢိူဝ်ႈ။ ၽီမိင်ႇၼႆႉမႃးလႄႈ။ ၶႃႈတၢႆပႅတ်ႈမူတ်းမူတ်းဝႆႉ ၸၢင်ႈၼႃႈၶဝ်ၼႃႇ။ ယၢတ်ႇၼမ်ႉၸွၵ်ႇသၵ်ႉသိတ်ႉ။ ၺႃးၽီလူႇၽႅဝ်ၼႆၼႄႇ ဢၼ်လူႇ။ မီးလူဝ်ႇႁႂ်ႈၵဵပ်းဢၼ် လူဝ်ႇသဵမ်ထွင်း။ ဢဝ်လူမ်မႃးႁဵတ်းပိုၼ်ၵၢင်ႇၼႃႇ။ ဢဝ်ႁဵတ်းလုၵ်ႈပိုၼ်ၵၢင်ႇ။ ၼၢႆးမေႃၼႆႉ ၸီႉၵႂႃႇထမ်းလပ်ႉႁႅင်း ထမ်းလပ်ႉယူႇမူတ်းၼေႃႈ ၼၢင်းၸီႉၵႂႃႇ ဢဝ်လူင်းမႃးၼႆႉ ဢၼ်ၼၼ်ႉ မိူင်းထႆးၸီႉၵႂႃႇဢဝ် ၼႆႉယဝ်ႉ ၼႆႉလူး။ ၺႃးတူဝ်ၽီလူႇထႅင်ႈယဝ်ႉ မၼ်းၼႆႉၼႃႇ။ ၵူႈမိူဝ်ႈ ပႆႇလႄႇလႅင်းမႃးလႅင်းဝႃႈ။ မိူဝ်ႈပႆႇလႄႇၵဝ်ႈဢႃႈ ၼႆႉယဝ်ႉ။ ႁႂ်ႈဝိၺ်ႇၺၢၼ်ႇဢၶၢတ်ႈ ႁႂ်ႈဢၼ်ပဵၼ်ႁူဝ်ၽီလူဝ်ႇ ပႆလွႆးပိဝ်ၵႂႃႇပိဝ်မႃး ၼႆယဝ်ႉ ၼင်ႇၼႆ။ ပိုတ်ႇဢမ်ႇလႆႈ။ ဢေႃႈ ၶႂ်ႈႁႃဝႆႉလႃႈ သမ်ႉ ၽႂ်ၶႂ်ႈလုၵ်ႉမႃးထႅင်ႈ လုၵ်ႉမႃးၶႃႈလႄႈ။ ၶႂ်ႈပဵၼ်ၵူၼ်းၸၢမ်းလၢႆးပၼ်။ မီးၽႂ်ၶႂ်ႈလုၵ်ႉၶႃႈၼေႃႈ။ ဢေႃႈ မီးၵူၼ်းၶႂ်ႈလုၵ်ႉဝႃႈ မီးၼႃႈၽီၶႂ်ႈလုၵ်ႉ ဢိူဝ်ႈ ႁႂ်ႈလၢပ်ႈ ၶိမ်း ၸေးမိတႃႇ ၸိုဝ်ႈလၢၼ်ၼေႃႈ။ လူင်းဢဝ်ႁေ ဢိူဝ်ႈ ဝႃႈတေဢဝ်ၶႂ်ႈလုၵ်ႉ ပိုတ်ႇၽၵ်းတူဢႃႈ ပိုတ်ႇၽၵ်းတူႁွင်ႉပၢၼ်ဢဝ်ဢႃႈ။ ၵေႃႈတေႁႂ်ႈယင်းၵႂႃႇတူၺ်းတၢင်းၼႆႉၵွၼ်ႇ။ တေလႅင်းတၢင်းဝႆႉလႄႈၵၢင်ဝႆႉ။ ၼႆႉ လႆႈႁူဝ်လၢတ်ႈၵႂၢမ်းမႃးထႅင်ႈၵမ်းၼႆႉ Thank you ၼႆယဝ်ႉၼႃႇ။ မႃးလၢတ်ႈလႆႈလူး။ Thank you. ယင်းဢၢၼ်ႇၼမ်ဝႃႈ ၸွႆႈဢဵတ်းၼိုင်ႈ ႁႅဝ်းၼႃႇ မႃးၵႂႃႇၵဵပ်းမႃး။ ယင်းဝႃႈ မၼ်းဢၼ်ၼၼ်ႉလႄႈ ၵေႃႈတႅမ်ႈဝႃႈ ၸွႆႈယိုၼ်ႈ ၸွႆႈလူၺ်ႈၼႃႇ။ ဢၼ်ႁဝ်းယိုၼ်ႈဢဝ်ဝႃႈ ၾိတ်ႉတွၵ်ႉ မၼ်းလႆႈၵိၼ်မႃးၼႆဝႃႈ။ ပဵၼ်တူဝ်မၢင်ပွတ်းၼေႃႈ ၼၼ်ႉလႄႈ။ ၼၵ်းလူး။ တေၵိၼ်ႁႆႈဢႃႈ။ တေၵိၼ်ႁႆႈ သူၼ်လုၵ်ႈၼွင်ႉၶႃႈႁွင်ႉမွၵ်ႈ။ လႄႈ ဢသဝိၼ်းႁူဝ်ၵၢတ်ႇလူးထဵဝ်း ယၢင်ႇၼၼ်ႉၼႃႇ ပဵၼ်ထူႇရီႇၼႂ်းတမ်းၼၢၼ်းယူႇၼႃႇ။ ၽႂ်ၶႂ်ႈၸႂ်ႉ ဢပ်ႉသတႃႇမိၼႃႇ ယႃႇ ယႃႇ မႃးၼႃႇၼမ်ၼမ် FP ၽႂ်ၶႂ်ႈၸႂ်ႉ ဢသဝိၼ်းလူးထဵဝ်း။ ႁၢင်ႈၼႆႉ ႁဝ်းလဵၼ်ႈၼႆႉၵေႃႈၼႆႉ ႁူဝ်ၶၢတ်ႇ ႁၢႆတူဝ်လႆႈၼၼ်ႉၼႃႇ။ ဝပ်ႉၵႂႃႇဝပ်ႉမႃး။ မႃးမၢင်ပွတ်းတၢင်းၼိူဝ်ၼႆႉၶႃႈ ၶူတ်ႇဢႃႈ။ ဢူဝ်ႈ ငၢႆႈၼၼ်ႉမႃးၵိၼ် တၢႆထမ်ႇမတႃႇ။ လိူတ်ႈၵႅမ်ႇၵိၼ်လိူတ်ႈဢေႃႈ လိူတ်ႈၶူတ်ႇမေႃႈ။ ႁွင်ႉလုၵ်ႈၼွင်ႉတပႄးၵိၼ်ၵႃႈ။ တၢႆယဝ်ႉဢႃႈ တီႈယဝ်ႉ။ ယၢတ်ႇၽွင်းသီၶႆႇမုၵ်ႉ ယၢတ်ႇပိူၵ်ႇၵျဝ်ႈ ပထုသီထၢတ်ႈ လႆႈဢၼ်ၽေႃႇၼမ်ႉ ဢမရိတ်ႉႁဝ်းမႃးထႅင်ႈဢႃႈ။ ၽႂ်တႅင်းႁူဝ်ၶႃႈမႃးၵၼ်ၼႃႇ။ ၽီႁဝ်းၼႃႇ ၼၼ်ႉၼႃႇ ၽီႁဝ်း ၽီႁဝ်းတႅင်းၶႃၵမ်းလဵဝ် ၶႃၵေႃႈယွၼ်းတႅင်းၽီႁဝ်းၵမ်းလဵဝ်လူး။ တီႈ တီႈၽူႈၽိထၵ်ႉ ဝိၼ်ၵႂႃႇဝိၼ်မႃး လီၸင်းတႄႉတႄႉ။ ထၢမ်မႃးႁွင်ႉၵႂၢမ်းၸိူင်ႉၼႆဝႃႈ ဢႃႇရူမ်ႇလီၶႃႈ။ တၢင်ႇယိုဝ်းလီၼႃႇ။ ဢူဝ်းႁူဝ်း ၸပ်း ၶိုၼ်ႈမႃးလႆႈဢိူၺ်း။ ပႃႈႁဝ်းဢမ်ႇႁွင်ႉၽႅဝ်ၵႂၢမ်းဢဝ်ၶႃႈႁႃႉ၊ ပႃႈႁဝ်းပၼ်ဢဝ်ပၼ်မႃးယၢင်ႇၼၼ်ၼၼ်ႉ။ ႁႃႉ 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 ႁႃႉ။ ၶႂ်ႈႁၼ်ၼႃႈၵူၼ်းႁွင်ႉၵႂၢမ်းလဝ်ႈလိူဝ်။ ၵွႆၸႂ်ငဝ်ႈဢႃႈ။ တုင်း သဵင်တဝ်ႇယၵ်ႉဢိူဝ်ႈ။ ၼႆႉတီႈလိူဝ်တၢင်းတႂ်ႈတိင်ႇ ႁၼ်သႅင်ဢိတ်းဢိတ်းဢွတ်းဢွတ်း ဝူၼ်ႉတဝ်ႇယၵ်ႉ ၼႆႉႁၼ်တဝ်ႇယၵ်ႉၶႃႈ။ ၼင်ႇထၢႆႇၶႅပ်းႁၢင်ႈ ဢေႇဢိတ်းဢေႇဢွတ်း ဢဝ်ဝႆႉလူင်းလၢႆး လူင်းလၢႆးလူင်းၽဵတ်ႉ ၼႄဢႃႇသဝိၼ်းႁူၵ်းၶႃ။ ဢႃႇသဝိၼ်းႁူၵ်းၶႃ လူႇထဵဝ်း။ လႅၼ်ႈမႃးၸိမ်းမႃးၼႃႇ မီးၽဵတ်ႉမီးလၢႆးယၢင်ႇလႄႈ။ ဢူဝ်ႈ မီးတၢင်းလူင်းဢၼ်ၼႆႉမႃး။ လူင်းၵႂႃႇၼႂ်းလႆႈဢႃႈၼႆႉ တၢႆၼႃႇ တၢႆၵေႃႈၸၢင်ႈလႄႈ တၢႆတႄႉဝႃႈ။ မီးလူဝ်ႇႁႂ်ႈၵဵပ်းဢၼ်ၼိုင်ႈ။ မီးတၢင်းၵႂႃႇ လူင်းၽၢႆႇလႂ်ပွတ်ႇၽႆးဝႃႈ။ ၵျွင်းလဵၼ်ႈၼႆႉ မီးၽွၼ်း ယၢမ်ႈႁၼ်လႆႈပွၵ်ႈ ယၢမ်ႈထူပ်းယၢမ်ႈယၢႆႉပွၵ်ႈ။ ၽုၵ်ႇၽွၼ်းဝႆႉၵွၼ်ႇ ၶႂ်ႈမႃး။ ႁေး ယူဝ်ႇ ဝႃႈၶႃႈပီႈ တၢမ်းလၢႆးၵၼ်ၶႃႈႁႃႉ။ ၼႂ်းလင်ၸုမ်းၼႆႉ လႆႈလၢပ်ႈ လႆႈလၢပ်ႈၵိၵ်ႈၵူင်း ၸီးဝိတ်ႉငၢႆႈၶိုၼ်ႈ။ ၽၼ်းႁူဝ်ဝီႇလူဝ်ႇမႃး လဵၼ်ႈၼင်ႈၼၼ်ႉၼႃႇ ၸဝ်ႈၼႃႇ။ ဢူၺ်း ယဵပ်ႇတၢႆဢႃႈ။ တဵမ် တၢင်းတၢႆလႃႈ။ ၵႄႇပၼ်ၶီႈတိၼ် တေၼင်ႈ ဢူဝ်ႈ ၺႃးၵိၼ်တႄႉ။ ဢဝ်လၢပ်ႈမၼ်းၽၼ်းဝႆးဝႆးၼၼ်ႉၵေႃႈ ၽၼ်းၼႃႇ၊ လၢပ်ႈမၼ်းၽၼ်းထိုင်ၼႃႇ။ ယွင်ႈဢႃႈ ႁဵတ်း ပၢႆႈဢႃႈ။ ႁိူၺ်း ႁိူၺ်း ႁိူၺ်း။ တၼ်းမႃးၵဵပ်းဢၼ်တီႈသီႇၼႃႇ မၼ်းပဵၼ်တူင်ႇဢႃႈ။ ပေႃးဢဝ်ယူႇ ပေႃးၵွၼ်ႇၼႃႇ။ ဝႃႈ ဝႃႈ ဢၢႆႈလူင်းလႄႈ တဵၼ်ႈလူင်းၼႃႇ။ ၵၼ်ယဵပ်ႇယွင်ႈၵၢင်မႃးလႆႈ ဢႃႈ ၵဝ်ၵႄႈ။ ဢဝ်ဝႆႉလႅၵ်ႈလုၵ်ႈပွတ်းဢႃႈ ပွတ်းလူင် ပွတ်းလၵ်း ဢမ်ႇၸႂ်ႈ ပွတ်းလၵ်းဢႃႈ။ ဢမ်ႇလႆႈၶႃႈ ပွတ်းလၵ်းဢႆႈတူဝ် ဢမ်ႇလႆႈလႅၵ်ႈလႆႈ။ ဢေႃႈ တိုၵ်ႉမီးထႅင်ႈသွင်တူဝ် တိုၵ်ႉပႆၽၵ်းတူဝႆႉထႅင်ႈသွင်တူဝ်။ ပီႈဢဝ်ပၢတ်ႇၵၼ်လႄႈၶႃႈၼႃႈ ပီႈသၢဝ်။ ၵဵပ်းၶွင် ပိုတ်ႇၽွၼ်း ၼင်ႈ ဢူဝ်ႇၶေႇ ၶလိပ်ႉ 10 ႁဝ်းၵေႃႈ တေလႆႈၸွမ်းမႃး ပီႈယွၼ်းပိၵ်ႉဝႆႉတီႈၼႆႈၵွၼ်ႇၶႃႈၼေႃႈ။ ယႃႇလိုမ်းမႃးတူၺ်းၵၼ်ၼႃႈ ၶလိပ်ႉ 11 ၶႃႈၼႃႈ။ မႂ်ႇသုင်ၶႃႈ။